ႁူမ်ႈမိုဝ်းၵၼ်ၼႆ ႁဵတ်းၵၢၼ်တႆးၵႂႃႇ ဝၼ်းမိူဝ်းၼႃႈၼႆႉၶႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပိူဝ်ႈတႃႇႁႂ်ႈပဵၼ်မူႇလဵဝ်ၸုမ်းလဵဝ် ႁဵတ်းၵၢၼ်တႃႇပီႈၼွင်ႉတႆးၼႆသေ သင်ၶၸဝ်ႈလႄႈ ၵူၼ်းၼုမ်ႇၼႂ်းၸႄႈဝဵင်းမူႇၸေႊ ၸတ်းႁဵတ်းပၢင်ၵုမ်ၵူၼ်းၼုမ်ႇ ပွၵ်ႈၵမ်းႁႅၵ်ႈ။ ပၢင်ၵုမ်ၼႆႉ ၸတ်းႁဵတ်းတီႈဝတ်ႉလွႆတိုင်ၶမ်း ဝဵင်းမူႇၸေႊ မိူဝ်ႈဝၼ်းထီႉ 8 လိူၼ်ဢေႇပရႄႇ။ မီးသင်ၶၸဝ်ႈလႄႈ ၽူႈႁွင်ႉၽဵင်းၵႂၢမ်း မိူၼ်ၼင်ႇ ၸၢႆးသႅင်ၸွမ်ၾႃႉ၊ ၸၢႆးသၢႆၾူၼ် လႄႈ ၵူၼ်းၼုမ်ႇၼႂ်းၸႄႈဝဵင်းမူႇၸေႊ မႃးၶိုၼ်ႈႁွတ်ႈ 30 ပၢႆ။ ၸၢႆးမျၢတ်ႈဢွင်ႇ ၵူၼ်းၼုမ်ႇမူႇၸေႊ လၢတ်ႈဝႃႈ မိူဝ်ႈမီးလွင်ႈတႃႇၸွႆႈၵၢၼ်ၵူၼ်းတင်းၼမ် မိူၼ်ၼင်ႇ ၸွႆႈၵူၼ်းပၢႆႈၽေးလႄႈသင်၊ ၸွႆႈလုၵ်ႈဢွၼ်ႇ ၸိူဝ်းဢမ်ႇမီးတိုဝ်ႉတၢင်း ၶိုၼ်ႈႁူင်းႁဵၼ်းလႄႈသင် ၵူၼ်းၼုမ်ႇႁဝ်းၶႃႈၼႆႉ ပဵၼ်ၸုမ်းၽႂ်ၸုမ်းမၼ်းဝႆႉ။ ယွၼ်ႉၼၼ် တႃႇတေၸွႆႈၵၢၼ်ၵူၼ်းတင်းၼမ် ၵၢၼ်တူင်ႇဝူင်းၵူၼ်းၼႆႉ ႁႂ်ႈလႆႈပဵၼ်ၸုမ်းလဵဝ်ၵၼ်ၼႆလႄႈ ၸင်ႇလႆႈၸတ်းႁဵတ်း။ တႃႇတေပဵၼ်ႁႅင်းႁူမ်ႈၵၼ်မိူဝ်းၼႃႈၼႆသေ ပၢင်ၵုမ်ၵူၼ်းၼုမ်ႇ ၸႄႈဝဵင်းမူႇၸေႊ ပွၵ်ႈၵမ်းသွင်ၵေႃႈ တေၸတ်းႁဵတ်းထႅင်ႈ ၼႂ်းဝၼ်းထီႉ 1 လိူၼ်မေႇၼႆၶႃႈဢေႃႈ။ မႂ်ႇသုင်ၶႃႈ။ ၶႂ်ႈႁူႉၵၼ်ၼႃႇ ၶိူဝ်းၵွၼ်ႇၶိူဝ်းဢိတ်းဝႆႉၼႆႉ ပိူၼ်ႈၼႆႉ ၸင်ႇၶႂ်ႈၶဝ်ႈထိုင်တိုဝ်ႉပၢင်ၼႆသေ တႄႉတႄႉဢေႃႈ။ ႁဝ်းဝႆႉ